မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းၸေး ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈပဵၼ်ဝၼ်းထီႉ 9 လိူၼ်ထူၼ်ႈ 12 ပီ 2022 ၶႃႈဢေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈတွၼ်ႈၼႆႉ တေဢွၼ်ဢဝ်ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းၶႃႈ။ လႆႈႁၢင်ႈႁႅၼ်းမႃး တေမီးယူႇသွင်တွၼ်ႈၶႃႈၼေႃႈ။ ၶၢဝ်ႇငၢဝ်းပၢင်ၼႄၵၢင်ၸႂ်လႄႈ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၼႆႉတႄႉၵေႃႈ မီးၼၢင်းယိင်းၵေႃႉၼိုင်ႈၶႃႈ တေႁဵတ်းပွႆးပၢင်ၶႅၵ်ႇထႅင်ႈဢမ်ႇလၢႆဝၼ်းၼႆယဝ်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ မၼ်းၼၢင်းၺႃးၽေးၵိုင်ႉၵၢင်ႉသေလႄႈ လႆႈလူႉသဵင်ႈဢသၢၵ်ႈသၢႆၸႂ်ၵႂႃႇယဝ်ႉၼႆၶႃႈ။ ႁဝ်းၶႃႈမႃးထွမ်ႇတူၺ်းလၢႆးႁူဝ်ယွႆႈႁူဝ်ယၢမ်းမၼ်းၶႃႈၼေႃႈ။ ဢွၼ်တၢင်းပိူၼ်ႈသုတ်းသုတ်းၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈပၢင်ၼႄၵၢင်ၸႂ်ၼႆႉ ဢွၼ်တၢင်းၼႆၶႃႈ။ လုၵ်ႈႁဵၼ်းဢီႇရၢၼ်ႇ ဢွင်ႇၼႄၵၢင်ၸႂ် ၸွတ်ႇတူဝ်ႈတၢင်းၸိုင်ႈမိူင်း ႁၢဝ်ႈႁၢဝ်ႈႁႅင်းႁႅင်းၶႃႈ။ ယွၼ်ႉလွင်ႈလူႉသဵင်ႈတၢႆၶွင် မႃႇသႃႇ ဢႃႇမီႇၼီႇ ဢႃႇယု 22 ပီ ဢၼ်ထုၵ်ႇပလိၵ်ႈဢီႇရၢၼ်ႇတီႉၺွပ်း မိူဝ်ႈလိူၼ်ထူၼ်ႈ 9 ပီ 2022 ပူၼ်ႉမႃးၼၼ်ႉသေလႄႈၼႆႉ ႁဵတ်းႁႂ်ႈလုၵ်ႈႁဵၼ်းၸၼ်ႉၸွမ် မွၵ်ႈ 20 ဢွင်ႈတီႈပၢႆၸိူဝ်းၼႆႉၶႃႈ ၸွတ်ႇတူဝ်ႈတၢင်းၸိုင်ႈမိူင်းဢီႇရၢၼ်ႇ ဢွၵ်ႇပႆတၢင်းၼႄၵၢင်ၸႂ် ၼႂ်းဝဵင်းလူင်လၢႆလၢႆဝဵင်း မိူဝ်ႈဝၼ်းထီႉ 7 လိူၼ်ထူၼ်ႈ 12 ပီ 2022 တွၼ်ႈတႃႇတေႃႇသူႈတင်းလူင်ပွင်ၸိုင်ႈလႄႈ လိုပ်ႈလမ်းၽူႈဢွၼ်ႁူဝ်ဢီႇရၢၼ်ႇဝႃႈၼႆ။ သိုဝ်ႇၶၢဝ်ႇ VOA ႁၢႆးငၢၼ်းဝႃႈ ပၢင်ၼႄၵၢင်ၸႂ်ၼၼ်ႉၶႃႈ တေမီးယူႇႁိမ်းႁွမ်းႁူင်းႁဵၼ်းၸၼ်ႉၸွမ် တီႈဢေႇသုတ်းမၼ်း 20 ဢွင်ႈတီႈၸိူဝ်းၼႆႉၶႃႈ။ မိူၼ်ၸိူင်ႉၼင်ႇ တီႈၼႂ်းဝဵင်းလူင်တေႇႁႃႇရၢၼ်ႇ လႄႈ ဝဵင်းလူင်ထႅင်ႈလၢႆလၢႆတီႈသေယဝ်ႉ ၵူၺ်းဢမ်ႇၵႃး ယင်းမီးႁၢႆးငၢၼ်းဝႃႈ မီးလွင်ႈပေႃႉႁႅမ်ၵၼ် ၼႂ်းၵႄႈၵၢင်ပလိၵ်ႈလႄႈ ၵူၼ်းၼႄၵၢင်ၸႂ်ၸိူဝ်းၼႆႉ။ ပၢင်ၼႄၵၢင်ၸႂ်ပွၵ်ႈၵမ်းၼႆႉၶႃႈ ၵိူတ်ႇပဵၼ်ၶိုၼ်ႈမႃး ဝၢႆးသေပလိၵ်ႈဢီႇရၢၼ်ႇၶႃႈၼေႃႈ ပႃႇၾၢႆႇလုမ်းလႃးထိင်းသိမ်း လွင်ႈၾၢင်ႁၢင်ႈၽူႈယိင်း ၼႂ်းမိူင်းဢီႇရၢၼ်ႇၶႃႈၼေႃႈ။ ယွၼ်ႉပိူဝ်ႈယုမ်ႇယမ်ဝႃႈ ယွၼ်ႉပိူဝ်ႈဢၼ်ၼႆႉႁဵတ်းလႄႈၼႆႉ ပဵၼ်ငဝ်ႈႁၢၵ်ႈဢၼ်ႁဵတ်းႁႂ်ႈ မႃႇသႃႇ ဢႃႇမီႇၼီႇ လႆႈလူႉသဵင်ႈၵႂႃႇၼႆၶႃႈ။ ဢၼ်ထုၵ်ႇၺႃးပလိၵ်ႈဢီႇရၢၼ်ႇတီႉၺွပ်း လူၺ်ႈလွင်ႈတၢင်းသႂ်ႇၽႃႈတူမ်းသူပ်းဢမ်ႇတႅတ်ႈတေႃးၼၼ်ႉၼႆၶႃႈဢေႃႈ။ ၵဵဝ်ႇၵပ်းပႃးလွင်ႈၼႆႉသေလႄႈၼႆႉ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 12 ပီ 2022 ပူၼ်ႉမႃးၼၼ်ႉ သိုဝ်ႇ ISNA ၶွင်ဢီႇရၢၼ်ႇ ႁၢႆးငၢၼ်းဝႃႈ ၸုမ်းပလိၵ်ႈဢၼ်ၼႆႉၶႃႈၼႃႇ လုမ်းပလိၵ်ႈဢၼ်ၼႆႉၼႆႉၼႆ လႆႈထုၵ်ႇပိၵ်ႉဢိုတ်းယဝ်ႉဝႃႈၼႆသေတႃႉ ၵူၺ်းၵႃႈဝႃႈ ၾၢႆႇတၢင်းၵူၼ်းၼႄၵၢင်ၸႂ်တႄႉၵေႃႈ ဢမ်ႇပႆႇယုမ်ႇဝႃႈပိၵ်ႉဢိုတ်းတႄႉဝႃႈၼႆဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းလိုဝ်းလင်လူင်ဝႆႉၶႃႈၼေႃႈ။ တူဝ်တၢင်းလူၵ်ႈလုမ်ႈၾႃႉပိူၼ်ႈၵေႃႈ ပၵ်းတႃတူၺ်းၶႃႈ။ ယွၼ်ႉပိူဝ်ႈဝႃႈ မၼ်းပဵၼ်ပၢင်ၼႄၵၢင်ၸႂ် ႁၢဝ်ႈႁႅင်း ႁၢဝ်ႈႁႅင်းတီႈၼႂ်းမိူင်းဢီႇရၢၼ်ႇၵေႃႈဝႃႈလႆႈၼႆၶႃႈၼႃႇ။ ဢေႃႈ ႁႅဝ်လႄႈသိုပ်ႇၼႆႉၵႂႃႇ တၢင်းပွတ်းတွၼ်ႈပုၼ်ႉၼႆႉ တေမီးလွင်ႈလႅၵ်ႈလၢႆႈၸိူင်ႉႁိုဝ်ၼႆ ဢၼ်ၼႆႉၵေႃႈပဵၼ်လၢႆလၢႆ ပဵၼ်လွင်ႈတီႈဢၼ်လၢႆလၢႆမိူင်းပိူၼ်ႈၵေႃႈသူၼ်ၸႂ် ပၵ်းတႃပႂ်ႉတူၺ်းယူႇဝႃႈၼင်ႇၼႆၼႆၶႃႈ။ ယွၼ်ႉပိူဝ်ႈဝႃႈ မိူင်းတၢင်းပွတ်းတွၼ်ႈပုၼ်ႉၼႆႉ ၼၢင်းယိင်းတေလႆႈပူၵ်ႉႁူဝ်ဝႃႈ ပူၵ်ႉၼႃႈဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ မၼ်းပဵၼ်ဝႆႉႁဵတ်းၼႆၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉတႄႉၵေႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇတႆးၾရီးတွမ်ၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ ဢလူဝ်း ၶၢဝ်ႇငၢဝ်းႁူဝ်ၼႆႉၵေႃႈ လၢႆလၢႆၵေႃႉထွမ်ႇယဝ်ႉၵေႃႈ ဢလူဝ်း မၢင်ၵေႃႉၼႆႉ သမ်ႉပေႃးတေၸႂ်ဢမ်ႇလီၸွမ်းယဝ်ႉၼႆၶႃႈဢေႃႈ။ မီးၼၢင်းယိင်းသၢဝ်ၵေႃႉၼိုင်ႈၶႃႈၼႃႇ တေလႆႈဝႃႈပဵၼ်ၸဝ်ႈသၢဝ်ၶႃႈၼေႃႈ ၵွပ်ႈပိူဝ်ႈဝႃႈ ၶဝ်ႁၢင်ႈႁႅၼ်းတီႈတေႁဵတ်းပွႆးပၢင်ၶႅၵ်ႇယဝ်ႉၼႆၼႃႇ။ မၼ်းၼၢင်းၼႆႉ ထုၵ်ႇၺႃးၵႃးလူင် 18 လေႃႉၼႆၶႃႈၼႃႇ ၽႃႇသႂ်ႇႁႅဝ်ၵေႃႈ ႁဵတ်းႁႂ်ႈမၼ်းလူႉသဵင်ႈဢသၢၵ်ႈသၢႆၸႂ်ၵႂႃႇၼႆၶႃႈ။ ၵႃးလူင် 18 လေႃႉၼႆႉ မၼ်းတေလႆႈဝႃႈၸိူင်ႉႁိုဝ် ယၢင်မၼ်းတႅၵ်ႇႁႅဝ်ၵေႃႈ မၼ်းၵေႃႈၽႃႇသႂ်ႇၵႃးလၢႆလၢႆလမ်း ႁဵတ်းၸိူင်ႉၼႆၶႃႈၼႄႇ။ ႁဝ်းမႃးထွမ်ႇတူၺ်းလွင်ႈတၢင်းလၢႆးႁူဝ်ယွႆႈယၢမ်းမၼ်းၶႃႈၼေႃႈ။ ၽေးၵိုင်ႉၵၢင်ႉၼႆႉၶႃႈ ၵိူတ်ႇၶိုၼ်ႈပဵၼ်တီႈၼႃႈႁူင်းငၢၼ်း ဢၼ်မီးဝႆႉယူႇတီႈၸႄႈဝဵင်းပၢၼ်ႇၼႃး ၸႄႈတွၼ်ႈၼၶွၼ်းၼႃးယူၵ်ႉၶႃႈ။ ဢၼ်ၵႃးလူင် 18 လေႃႉၼႆႉၶႃႈၼႃႇ လေႃႉယၢင်မၼ်းတႅၵ်ႇၶႃႈ။ ၽိူဝ်ႇဝႃႈလေႃႉယၢင်မၼ်းတႅၵ်ႇယဝ်ႉၼႆ ဢမ်ႇၸႂ်ႈဢႃႈ မၼ်းၵေႃႈၶဝ်ႈၽႃႇသႂ်ႇၵႃးလၢႆလၢႆလမ်း ဢၼ်ၵိုတ်းဝႆႉယူႇတီႈႁိမ်းႁွမ်းတၢင်းၼၼ်ႉၼႃႇၼေႃႈ ႁိမ်းၶၢင်ႈတၢင်းၸိူဝ်းၼႆႉ ႁူမ်ႈတင်းမူတ်းတင်းသဵင်ႈၵေႃႈ ပဵၼ်သီႇလမ်းၶႃႈ။ ႁဵတ်းႁႂ်ႈၵူၼ်းလူႉသဵင်ႈဢသၢၵ်ႈသၢႆၸႂ်ၼိုင်ႈၵေႃႉ မၢတ်ႇၸဵပ်းသွင်ၵေႃႉ ႁဵတ်းၼႆဢေႃႈ။ ဢၼ်မၢတ်ႇၸဵပ်းဢိတ်းဢွတ်းၵေႃႈမီးၼၼ်ႉၼႃႇၼေႃႈ။ ၵူၼ်းဢၼ်တေလူႉသဵင်ႈဢသၢၵ်ႈသၢႆၸႂ်ၵႂႃႇၼႆႉတႄႉၵေႃႈ ပဵၼ်သၢဝ်ၶႃႈ ဢႃႇယုလႆႈ 27 ပီၼႆၶႃႈ။ ဢေႃႈ မၼ်းၼၢင်းၼႆႉမီးၽႅၼ်ၵၢၼ် ဝၢင်းၽႅၼ်တီႈတေႁဵတ်းပွႆးပၢင်ၶႅၵ်ႇ ၼႂ်းဝၼ်းထီႉ 25 လိူၼ်ထူၼ်ႈ 12 ပီ 2022 တေမႃးၼႆႉၼႆၶႃႈ။ မိူဝ်ႈၽွင်းၼၼ်ႉၼၼ်ႉၼႆ ၶႃသွင်ၵေႃႉတင်းၸူႉႁၵ်ႉမၼ်းၵေႃႈ ၶီႇၵႃးၵႂႃႇသေလႄႈၼႆ ႁႂ်ႈၵႃးမၼ်းၵိုတ်းၵႃးႁႅဝ်ၵေႃႈ မၼ်းၼၢင်းလူင်းၵႂႃႇသိုဝ်ႉၼမ်ႉၶႃႈ။ ပေႃးဝႃႈလူင်းၵႂႃႇသိုဝ်ႉၼမ်ႉ မိူဝ်ႈၽွင်းတေၸုၵ်းႁေပႂ်ႉသိုဝ်ႉၼမ်ႉယူႇၼၼ်ႉၼႆ ထုၵ်ႇၺႃးၵႃးၽႃႇၼႃႇၼေႃႈ ၽႃႇၶႃႈၼႆႉၵေႃႈ မႃးၽႃႇသႂ်ႇမၼ်းၼၢင်း ထိုင်တီႈပေႃးလႆႈလူႉသဵင်ႈဢသၢၵ်ႈသၢႆၸႂ်ၵႂႃႇၼႆၶႃႈဢေႃႈ။ လွင်ႈတၢင်းလၢႆးႁူဝ်ယွႆႈယၢမ်းမၼ်းၼႆႉတႄႉၵေႃႈ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 12 ပီ 2022 ၵေႃႈ မိူဝ်ႈဝႃးၼႆႉၵူၺ်းၶႃႈ ၸဝ်ႈၼႃႈတီႈၽူႈမီးပုၼ်ႈၽွၼ်း ၾၢႆႇၸွႆႈထႅမ်ၶဝ် လႆႈႁပ်ႉၸႅင်ႈသေလႄႈၼႆ လႆႈၶဝ်ႈၵူတ်ႇထတ်းတီႈပိုၼ်ႉတီႈၼၼ်ႉၶႃႈ။ ပိုၼ်ႉတီႈၼၼ်ႉၵေႃႈ ပဵၼ်ဝႆႉတီႈၼႃႈႁူင်းၵၢၼ်ႁူင်းငၢၼ်းတီႈၼိုင်ႈ ၼႂ်းပိုၼ်ႉတီႈၸႄႈဝဵင်းပၢၼ်ႇၼႃးၶႃႈဢေႃႈ။ တီႈၼၼ်ႈၼၼ်ႉၼႆၶႃႈၼေႃႈ ၵေႃႈၸိူင်ႉၼင်ႇဝႃႈၶႃႈ ႁူပ်ႉထူပ်းႁၼ်ၵူၼ်းလူႉသဵင်ႈ ပေႃးယဝ်ႉၵေႃႈ ၵူၼ်းမၢတ်ႇၸဵပ်းၼႆၶႃႈ။ ႁူပ်ႉထူပ်းႁၼ်ပႃးၵႃး ၾူတ်ႉထရၵ်ႉၶႃႈၼႃႇ။ ၾူတ်ႉထရၵ်ႉၼႆႉၼႆႉ မၼ်းပဵၼ်ၵႃးတီႈဢၼ်ပိူၼ်ႈတၢင်ႇတၢင်းၵိၼ်တၢင်းယမ်ႉ ၶၢႆၼမ်ႉၶၢႆတၢင်းၵိၼ် ႁဵတ်းၸိူင်ႉၼႆဢႃႇ။ ၾူတ်ႉထရၵ်ႉၼႆႉၵေႃႈ တေလႆႈဝႃႈတိုၵ်ႉပဵၼ်ၵႃးမႂ်ႇၵူၺ်းၶႃႈၼႃႇ သီၶၢဝ်ၶၢဝ်ၼႆႉ ပၢႆႉသီလႅင်ၼႆႉၶႃႈ။ ဢေႃႈၶႃႈ ႁဵတ်းၼႆၼႃႇ။ ယဝ်ႉလႄႈ မီးၵႃးဢၼ် မိတ်ႉသူႇပီႇၶျီႇ ပႃႇၸေႇရူဝ်ႇ ပႃႇၸေႇရူဝ်ႇသီၶၢဝ်ၶႃႈ ၼႆႉၵေႃႈ ၽႃႇသႂ်ႇၵၼ် တီႈတၢင်းၾၢႆႇၶၢင်ႈၵႃးၼႆႉၶႃႈၼေႃႈ။ ထိုင်တီႈႁဵတ်းႁႂ်ႈ ၾူတ်ႉထရၵ်ႉၼႆႉ သမ်ႉပေႃးမၢၵ်ႇမီးမၢၵ်ႇမိူဝ်လူင်းၵႂႃႇၼႆႉၶႃႈၼႃႇ။ မိူၼ်ၼင်ႇဝႃႈ ၵႂႃႇၽႃႇသႂ်ႇ သဝ်ၾႆးၾႃႉလႄႈ တူႈထူဝ်းရသပ်း တူႈၾူၼ်း ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၼႃႈၵႃး မိတ်ႉသူႇပီႇၶျီႇ ပႃႇၸေႇရူဝ်ႇၼႆႉၶႃႈ ႁူပ်ႉထူပ်းႁၼ်ၶၢပ်ႈတူဝ်ၵူၼ်းၵေႃႉၼိုင်ႈ ၸိုဝ်ႈပဵၼ်ၼၢင်းယိင်းသၢဝ်ၶႃႈၼေႃႈ ၸိုဝ်ႈႁွင်ႉဝႃႈ ၼၢင်းသၢဝ်ၼၼ်ႇထၵၢၼ် ဢႃႇယုလႄႈ 27 ပီၶႃႈ။ မၼ်းၼၢင်းၼႆႉ ပဵၼ်ၵူၼ်းႁဵတ်းၵၢၼ်တီႈႁူင်းၵၢၼ်ႁူင်းငၢၼ်းၼႆဢေႃႈ။ မၼ်းၼၢင်းတိုၵ်ႉယဝ်ႉၵၢၼ်ယဝ်ႉငၢၼ်း ႁဵဝ်ႇၵေႃႈ တေပွၵ်ႈႁေႃပွၵ်ႈႁိူၼ်းၼၼ်ႉၶႃႈၼႃႇ။ မိူဝ်ႈၽွင်းၼၼ်ႉသမ်ႉၼႆႉ မီးၽူႈၸၢႆး ၼၢႆးဢမ်ႇၼႆၼေႃႈ ပဵၼ်ၸူႉႁၵ်ႉမၼ်းၶႃႈ ပဵၼ်ၸူႉႁၵ်ႉမၼ်းၼႆၶႃႈၼေႃႈ ႁေႃႈၵႃး မိတ်ႉသူႇပီႇၶျီႇ ပႃႇၸေႇရူဝ်ႇၼႆႉ မႃးသူင်ႇမၼ်းၼၢင်းၼႆၶႃႈ။ မႃးသူင်ႇမၼ်းၼၢင်း တီႈဢၼ်ၼႃႈႁူင်းၵၢၼ်ႁူင်းငၢၼ်း ႁဵတ်းၼၼ်ၼႃႇၼေႃႈ။ ႁဵတ်းၼၼ်ႁဵဝ်ႇလႄႈၼႆ သိုပ်ႇၼၼ်ႉၶႃႈ မၼ်းၼၢင်းၵေႃႈဝႃႈ ၵႂႃႇသိုဝ်ႉတၢင်းၵိၼ်တၢင်းယမ်ႉႁေၵွၼ်ႇၼႆ မၼ်းၼၢင်းၵေႃႈလူင်းၵႃးၵႂႃႇႁေ ၶဝ်ဝႄႉၶၢင်ႈတၢင်း ႁဵတ်းၸိူင်ႉၼႆၶႃႈ ၵႂႃႇၼေႃႈၶႃႈ သွင်ၵေႃႉၼႆႉ မၼ်းၼၢင်းၼႆႉၵေႃႈ လူင်းၵႂႃႇသိုဝ်ႉၼမ်ႉတၢင်းၵိၼ်တၢင်းယမ်ႉ ႁဵတ်းၸိူင်ႉၼၼ်ၼႆၵႂႃႇ။ ၽိူဝ်ႇဝႃႈမၼ်းၼၢင်းလူင်းၵႃးၵႂႃႇလႄႈ တိုၵ်ႉၸုၵ်းႁေ ပႂ်ႉၼမ်ႉ သိုဝ်ႉၼမ်ႉယူႇတီႈ ၾူတ်ႉထရၵ်ႉၼၼ်ႉၶႃႈၼႃႇ။ လိူၵ်ႈလိူၵ်ႈသမ်ႉပဵၼ်ၽေးၵိုင်ႉၵၢင်ႉၼၼ်ႉၶႃႈၼႃႇၼေႃႈ ပဵၼ်ၽေးၵိုင်ႉၵၢင်ႉႁေၵေႃႈ ၸိူင်ႉၼင်ႇဝႃႈမႃးၼၼ်ႉၼေႃႈၶႃႈ ဢၼ်ၵႃးလူင် 18 လေႃႉၼႆႉ ယၢင်မၼ်းတႅၵ်ႇႁေၵေႃႈ မၼ်းၵႂႃႇၽႃႇသႂ်ႇၵႃးလၢႆလမ်းႁေၵေႃႈ ထိုင်တီႈမီးၵူၼ်းပေႃးလႆႈလူႉသဵင်ႈလႄႈမၢတ်ႇၸဵပ်းႁဵတ်းၼၼ်ၼႃႇၼေႃႈ။ ၵမ်းၼႆႉ တၢင်းၾၢႆႇၸဝ်ႈၼႃႈတီႈၶဝ်ၵေႃႈ လႆႈတွင်ႈလႆႈထၢမ်သေၵေႃႈ လႆႈႁူႉဝႃႈ ၶႃသွင်ၵေႃႉၼႆႉၶႃႈၼႃႇ ႁၢင်ႈႁႅၼ်းယဝ်ႉ တေႁဵတ်းပွႆးပၢင်ၶႅၵ်ႇ ၼႂ်းဝၼ်းထီႉ 25 လိူၼ်ထူၼ်ႈ 12 တီႈတေထိုင်ၼႆႉၼႆဢေႃႈၼႃႇ။ ၵေႃႉပဵၼ်ၸူႉႁၵ်ႉမၼ်းၼႆႉတႄႉၵေႃႈ ဢၼ်ပဵၼ်ၽူႈၸၢႆးၼၼ်ႉတႄႉၵေႃႈ တိူဝ်ႉဢူၵ်းတိူဝ်ႉၸႂ်ၼႃႇ ႁွင်ႉႁွင်ႉႁႆႈႁႆႈၶႃႈ။ ၽူႈၸၢႆးၼၼ်ႉၶႃႈၼႃႇ လူင်းၵႃးႁေၵေႃႈ ၵႂႃႇၵွတ်ႇပၼ်ၶၢပ်ႈတူဝ် ၸူႉႁၵ်ႉမၼ်းၼႆႉ ႁွင်ႉႁွင်ႉႁႆႈႁႆႈ ႁႆႈတႄႉႁႆႈဝႃႈၼႆၶႃႈဝႃႈၼႆ။ ထိုင်တီႈၸဝ်ႈၼႃႈတီႈလႄႈ ဢူၺ်းၵေႃႉဢူၺ်းသေႇ ယၢတ်ႈပီႈၼွင်ႉၶဝ်ၼႆႉ သမ်ႉပေႃးလႆႈၵႂႃႇပၼ်ဢဵၼ်ပၼ်ႁႅင်းမၼ်းႁေၵေႃႈ ၸၼ်ဢဝ်တူဝ်မၼ်းၼၼ်ႉၶႃႈၼႃႇၼေႃႈ ဢဝ်တူဝ်မၼ်းမႃးႁဵတ်းၼႆၶႃႈၼႃႇ။ တူဝ်မၼ်းတႄႉၵေႃႈ မၼ်းဢမ်ႇၶႂ်ႈၽၢတ်ႇၸူႉႁၵ်ႉမၼ်းဢေႃႈ ၵွတ်ႇၶၢပ်ႈတူဝ်ၸူႉႁၵ်ႉမၼ်းယူႇ ႁဵတ်းၸိူင်ႉၼၼ်ၼႆၶႃႈဢေႃႈ။ ဢေႃႈၶႃႈ လိူဝ်ၼၼ်ႉၵူၺ်းဢမ်ႇၵႃးၼႆႉ မီးၵူၼ်းလႆႈႁပ်ႉမၢတ်ႇၸဵပ်းသွင်ၵေႃႉၶႃႈ။ ၵေႃႉထီႉၼိုင်ႈၼႆႉ ၸိုဝ်ႈႁွင်ႉၼၢင်းသၢဝ်ၽိူၼ်ၽိတ်ႉၼႆၶႃႈၼေႃႈ ဢႃႇယုလႆႈ 48 ပီၶႃႈ ပဵၼ်ၵူၼ်းၵႅတ်းၶူၼ်ႁူဝ်ၼႆၶႃႈဢေႃႈ။ ထႅင်ႈၵေႃႉၼိုင်ႈၼႆႉတႄႉၵေႃႈ ဢၼ်လႆႈမၢတ်ႇၸဵပ်းဢိတ်းဢွတ်း ႁဵတ်းၸိူင်ႉၼႆၵေႃႈမီးၶႃႈ။ မႃး ဢၼ်တီႈမၢတ်ႇၸဵပ်းႁႅင်းၼၼ်ႉၵေႃႈ ၸဝ်ႈၼႃႈတီႈၶဝ်ဢဝ်သူင်ႇၵႂႃႇတီႈႁူင်းယႃသေၼေႃႈ။ ထႅင်ႈၵေႃႉၼိုင်ႈတႄႉၵေႃႈ ပဵၼ်ၸဝ်ႈၶွင်ႁၢၼ်ႉၶၢႆၼမ်ႉ ၾုတ်ႉထရၵ်ႉၼၼ်ႉၼေႃႈၶႃႈ လႆႈႁပ်ႉမၢတ်ႇၸဵပ်းဢိတ်းဢွတ်းၼႆၼေႃႈ ၵူၺ်းၵႃႈဢမ်ႇၵႂႃႇႁူင်းယႃၼႆၶႃႈ။ ဢၼ်မၢတ်ႇၸဵပ်းဢိတ်းဢွတ်းတႄႉၵေႃႈ ဢမ်ႇၵႂႃႇႁူင်းယႃၵေႃႈမီးၼႆဢေႃႈ။ ၵမ်းၼႆႉ ဢၼ်ႁိမ်းႁွမ်းၼၼ်ႉ ဢၼ်ပဵၼ်ၵူၼ်းႁေႃႈၵႃး 18 လေႃႉၼၼ်ႉၶႃႈၼႃႇ ၵေႃႈဢမ်ႇပၢႆႈၵႂႃႇတၢင်းလႂ်ၶႃႈ ၵေႃႈပႂ်ႉဝႆႉယူႇၼၼ်ႉၼႃႇၼေႃႈ ပႂ်ႉဝႆႉယူႇ ႁဵတ်းၸိူင်ႉၼႆၶႃႈ။ မၼ်းဝၢႆးသေပဵၼ်ၽေးၵိုင်ႉၵၢင်ႉ ၵႃးမၼ်းပဵၼ်ၸိူင်ႉၼႆၵေႃႈ မၼ်းၵေႃႈၵႂႃႇၵိုတ်းၵႃးမၼ်းႁေၵေႃႈ ပႂ်ႉဝႆႉယူႇ ဢမ်ႇလႆႈပၢႆႈၵႂႃႇၸိူင်ႉၼႆ ဢမ်ႇလႆႈပၢႆႈၵႂႃႇတၢင်းလႂ်ၼႆၶႃႈ။ ၸိုဝ်ႈမၼ်းၸၢႆးတႄႉၵေႃႈ ႁွင်ႉဝႃႈ သူမ်ၼိုၵ်းၼႆၶႃႈဝႃႈၼေႃႈ ဢႃႇယုလႆႈ 49 ပီၼႆၶႃႈ။ မၼ်း ယွၼ်းၼွမ်းဢိတ်းၼိုင်ႈၶႃႈၼေႃႈ ၵူၼ်းၶပ်းလူတ်ႉ ၵူၼ်းႁေႃႈၵႃး 18 လေႃႉၼၼ်ႉ ဢမ်ႇလႆႈပၢႆႈၵႂႃႇတၢင်းလႂ်ၼႆၶႃႈ။ မၼ်းၸၢႆးၼႆႉၵေႃႈ ယူႇပႂ်ႉၸဝ်ႈၼႃႈတီႈၶဝ်ယူႇၼႆၶႃႈၼေႃႈ ယူႇပႂ်ႉၸဝ်ႈၼႃႈတီႈၶဝ် မႃးတွင်ႈမႃးထၢမ်ႁေ မၼ်းၸၢႆးၵေႃႈ တေပႄႉလၢတ်ႈၼႄလွင်ႈတၢင်းမၼ်းယူႇၼႆၶႃႈဢေႃႈ။ ဢေႃႈၶႃႈ ဢၼ်တီႈလၢတ်ႈၵႂႃႇမိူဝ်ႈၵႄႈ ၸိုဝ်ႈႁွင်ႉဝႃႈ သူမ်ၼိုၵ်းၼႆႉၶႃႈၼႃႇ ပဵၼ်ၵူၼ်းဝၢၼ်ႈၼႆၶႃႈၼေႃႈ လၢတ်ႈဝႃႈ မိူဝ်ႈၽွင်းတီႈဢၼ်ပဵၼ်ၼၼ်ႉၼႆႉၵေႃႈ လႆႈယိၼ်းသဵင်ၶႃႈၼေႃႈ လႆႈယိၼ်းသဵင်မိူၼ်ၸိူင်ႉဝႃႈ ယၢင်လူတ်ႉတႅၵ်ႇ သဵင်လင်လူင်ဝႆႉၶႃႈ လီၵူဝ်ၼႃႇႁဵတ်းၼႆၶႃႈဢေႃႈၼေႃႈ။ ဢၼ်ၵႃးလူင် 18 လေႃႉၼၼ်ႉၵေႃႈ ၽႃႇပိူၼ်ႈယဝ်ႉဝႃႈၼႆသေတႃႉၵေႃႈ ဢမ်ႇပၢႆႈၵႂႃႇတၢင်းလႂ်ၼႆၶႃႈ မၼ်းၵေႃႈၵႂႃႇၵိုတ်းဝႆႉသေတီႈတီႈႁေၼႆၶႃႈၼေႃႈ ပႂ်ႉႁူပ်ႉထူပ်းၸဝ်ႈၼႃႈတီႈၶဝ်ယူႇၼႆၶႃႈ။ ၶႃႈလမ်းဝႃႈ တေႁေႃႈၵႃးဝႆးၵၼ်လႄႈ ထိုင်တီႈပေႃးလႆႈပဵၼ်ၵႂႃႇႁဵတ်းၸိူင်ႉၼႆၼႆၶႃႈဢေႃႈ။ ဢေႃႈၶႃႈ ၽေးၵိုင်ႉၵၢင်ႉယႂ်ႇလူင်ၸိူင်ႉၼႆၼႆႉၼႆၶႃႈ ပိုၼ်ႉတီႈတီႈၼၼ်ႈၼၼ်ႉၼႆႉ ပဵၼ်မႃးပွၵ်ႈၼႆႉၵေႃႈ ပဵၼ်ၵမ်းထီႉသွင်ယဝ်ႉၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉၵေႃႈၼေႃႈ ၽေးၵိုင်ႉၵၢင်ႉၼႆႉ ပေႃးဝႃႈၶႂ်ႈပဵၼ်မႃးၵေႃႈ ငၢႆႈၼႃႇၼႆၶႃႈၼေႃႈ ၵမ်းၼိုင်ႈၵူၺ်းၼႆၶႃႈၼႃႇ။ ၶႃသွင်ၵေႃႉၼႆႉ ဢလူဝ်ႇ သမ်ႉပေႃးတေႁဵတ်းပွႆးပၢင်ၶႅၵ်ႇၵၼ်ယူႇယဝ်ႉၼႆ ထႅင်ႈဢမ်ႇလၢႆဝၼ်းၶႃႈ ၶဝ်တေႁဵတ်းပွႆးပၢင်ၶႅၵ်ႇၵၼ် ၼႂ်းဝၼ်းထီႉ 25 တီႈတေထိုင်ၼႆႉၼႆၶႃႈဢေႃႈ။ ၶႃႈ ၵေႃႈမွင်ဢူၵ်းမွင်ၸႂ်ၸွမ်းၶႃႈၼေႃႈ။ ၽေးၵိုင်ႉၵၢင်ႉၶႃႈ ၶႂ်ႈပဵၼ်မႃးၵေႃႈငၢႆႈၼႃႇ။ ၵွပ်ႈၼၼ်လႄႈ ပေႃးဝႃႈႁဝ်းၶႃႈတေႁေႃႈလူတ်ႉႁေႃႈၵႃးၶႃႈၼေႃႈ ၵႂႃႇၸမ်ၵႂႃႇ ၵႂႃႇၵႆၶႃႈ ဝႆႉသတိၼႆႉ လီလိူဝ်သေပိူၼ်ႈၶႃႈၼေႃႈ သတိၼမ်ၼမ်ၼႆႉ။ ယိၼ်းၸူမ်းၶႃႈ ယွၼ်းသူးပၼ်ႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် လႄႈ လွတ်ႈၽေးၵၼ်သေၵမ်းၶႃႈၼေႃႈ။ မႂ်ႇသုင်ၶႃႈ။